မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇဢိတ်းၼိုင်ႈၼႆၶႃႈဢေႃႈ။ ၼႆႉၵေႃႈလႆႈပဵၼ်ၽေးၵိုင်ႉၵၢင်ႉၶႃႈ လူတ်ႉၾႆးယထႃးၼႆႉ ၽႃႇသႂ်ႇၵူၼ်း မီးၵူၼ်းလူႉသဵင်ႈသၢႆၸႂ် 10 ပၢႆ ယဝ်ႉၵေႃႈ မီးၵူၼ်းမၢတ်ႇၸဵပ်းပႃးၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးတၢင်းလူတ်ႉၾႆးယထႃး ၽႃႇသႂ်ႇၽူႈႁပ်ႉၵၢၼ် ၽူႈႁဵတ်းၵၢၼ်လူတ်ႉၾႆးၼၼ်ႉယဝ်ႉၶႃႈ တီႈဝဵင်းလူင်ၶုၼ်းမိင်းၼႆၶႃႈဢေႃႈ တၢင်းၸဵင်ႇၸၢၼ်းဝၼ်းတူၵ်း ၸိုင်ႈမိူင်းၼေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ။ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼႆႉ 11 ၵေႃႉ၊ ၵူၼ်းဢၼ်လႆႈႁပ်ႉမၢတ်ႇၸဵပ်းမီးသွင်ၵေႃႉၶႃႈ။ တေလႆႈဝႃႈပဵၼ်ၽေးၵိုင်ႉၵၢင်ႉတၢင်းလူတ်ႉၾႆးယထႃး တီႈဢၼ်မီးၵူၼ်းလူႉသဵင်ႈၼမ်သုတ်းၼႂ်းႁွပ်ႈလၢႆသိပ်းပီၵေႃႈဝႃႈလႆႈၼႆၶႃႈဢေႃႈ။ လူတ်ႉၾႆးယထႃးလမ်းၼႆႉၼႆႉၼႆ မိူဝ်ႈၽွင်းတီႈပိူၼ်ႈၸၢမ်းတူၺ်းၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇႁူႉလႆႈလွင်ႈၽႅၼ်ႇလိၼ်ဝႆ ဝႃႈသင်ဝႃႈၼႆၶႃႈၼႃႇ။ ယဝ်ႉၵေႃႈလႆႈပဵၼ်ၽေးၵိုင်ႉၵၢင်ႉႁေလႄႈ ဢဝ်ၽႃႇသႂ်ႇၵူၼ်းႁဵတ်းၵၢၼ်တီႈတႃႈလူတ်ႉၾႆး တေလႆႈဝႃႈသဵၼ်ႈတၢင်းလူတ်ႉၾႆး ဢၼ်ပဵၼ်တၢင်းၵူင်ႉ ဢၼ်မီးဝႆႉယူႇတီႈဝဵင်းယူၼ်းၼၢၼ်းၶႃႈၼေႃႈ ယူၼ်းၼၢၼ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယဝ်ႉလႄႈ ပေႃးဝႃႈမႃးတူၺ်းတီႈၼႂ်းမိူင်းၶႄႇၼႆႉၶႃႈၼႃႇ တေလႆႈဝႃႈပဵၼ်မိူင်းတီႈဢၼ်မီးလူတ်ႉၾႆးယထႃးယႂ်ႇလိူဝ်သေပိူၼ်ႈသုတ်းၼႂ်းလူၵ်ႈၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢွၵ်ႇၶၢဝ်းတၢင်းၼႆႉ ၼမ်လိူဝ်သေ 160,000 ၵီႇလူဝ်ႇမႅတ်ႉၶႃႈ။ ပေႃးယဝ်ႉၵေႃႈ မီးလွင်ႈဢွၵ်ႇၶၢဝ်းတၢင်း လၢႆပွၵ်ႈလၢႆၵမ်းၼႂ်း 1 ပီၼႆႉၶႃႈၼႃႇ ဢၢၼ်ႇႁူဝ်လၢၼ်ႉလႄႈမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈလႆႈႁပ်ႉလွင်ႈယုၵ်ႉယွင်ႈဝႃႈ မီးလွင်ႈပူၵ်းပွင်ၶိုၼ်ႈယႂ်ႇ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတွၼ်ႈလူတ်ႉၾႆးယထႃးဝႃႈၼႆသေတႃႉ ၵူၺ်းၵႃႈဝႃႈသမ်ႉၵႆႉမီးၽေးၵိုင်ႉၵၢင်ႉသေလႄႈ မီးၵူၼ်းလူႉသဵင်ႈယူႇလၢႆပွၵ်ႈလၢႆၵမ်းၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈပီပုတ်ႉထၶႃႈၼေႃႈ 2554 ၼၼ်ႉၵေႃႈ တီႈၼႂ်းဝဵင်းလူင်ၸိူဝ်ႉၸဵင်ႇ တၢင်းပွတ်းဝၼ်းဢွၵ်ႇ မိူဝ်ႈၼၼ်ႉၵေႃႈပဵၼ်ၽေးၵိုင်ႉၵၢင်ႉ မီးၵူၼ်းလူႉသဵင်ႈသၢႆၸႂ် 40 ၵေႃႉ မၢတ်ႇၸဵပ်း 200 ပၢႆၼႆၶႃႈ။ မိူဝ်ႈပီ 2564 ၶႃႈၼေႃႈ ၶၢဝ်းယၢမ်းသိုပ်ႇမႃးထႅင်ႈ 10 ပီၶႃႈၼေႃႈ လုၵ်ႉတီႈပီ 54 ႁေၵေႃႈပဵၼ်မႃးပီ 64 ၼႆႉ လႄႈၵေႃႈမီးၵူၼ်းလူႉသဵင်ႈသၢႆၸႂ်ၵဝ်ႈၵေႃႉ ၼႆႉၵေႃႈပဵၼ်ပိူင်ပဵၼ်ၽေးၵိုင်ႉၵၢင်ႉတၢင်းလူတ်ႉၾႆး တီႈဝဵင်းလူင်ၵၢၼ်းသူး တၢင်းပွတ်းၸဵင်ႇႁွင်ႇဝၼ်းတူၵ်းၼႆၶႃႈ။ ၼၼ်ႉၵေႃႈၽႃႇသႂ်ႇတင်းၵူၼ်းႁဵတ်းၵၢၼ်သဵၼ်ႈတၢင်းလူတ်ႉၾႆးမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ပဵၼ်ၽေးၵိုင်ႉၵၢင်ႉတၢင်းလူတ်ႉၾႆး တၢင်းလူတ်ႉၾႆးယထႃးဝႃႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၶႄႇၼႆႉၶႃႈၼႃႇ ၵေႃႈမီးလူတ်ႉၾႆးလၢႆလၢႆမဵဝ်းၶႃႈၼေႃႈ။ ၼႂ်းၼၼ်ႉၵေႃႈမီးပႃးလူတ်ႉၾႆးတၢင်းဝႆးသုင်ၼႆႉၶႃႈၼႃႇ ဝႆးၼႃႇၶႃႈၼေႃႈ ဝႆးဝႃႈဝႆး ႁဵတ်းၸိူင်ႉၼႆၼႃႇ ၸင်ႇဝႃႈလုၵ်ႉတီႈၶုၼ်းမိင်း ၵႂႃႇတီႈသိပ်းသွင်ပၼ်းၼႃးၼႆ ၸိူင်ႉၼႆၶႃႈၼႃႇ။ ဢေႃႈ မၼ်းၼႆႉၵေႃႈလႅၼ်ႈ ၸူဝ်ႈမူင်းၼႆႉပဵၼ်ၵႃႈႁိုဝ်ႁဵတ်းၼႆၶႃႈၼေႃႈ လႅၼ်ႈဝႆးၼႃႇ ၶဝ်ႁွင်ႉလူတ်ႉၾႆးတၢင်းဝႆးသုင်ၼႆ ၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။